မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလဝ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ လူင်ပွင်ၸိုင်ႈမၢၼ်ႈ တေတဵင်ၾၢႆၼမ်ႉတူႈသေ ႁဵတ်းၾႆးၾႃႉဢွၵ်ႇ ၼႂ်းမိူင်းတႆးပွတ်းႁွင်ႇ။ လင်ႁိူၼ်းၵူၼ်းလႄႈ သူၼ်ႁႆႈၼႃး ၵူၼ်းဝၢၼ်ႈၵူၼ်းသူၼ်ၼႆႉၵေႃႈ တေထုၵ်ႇၺႃး ၼမ်ႉထူမ်ႈတင်းၼမ် ဝႃႈၸိူင်ႉၼႆ။ မိူဝ်ႈပူၼ်ႉမႃး ဝၼ်းထီႉ 22 လိူၼ် 6 2015 ယၢမ်း 17 မူင်းၼၼ်ႉၼႆႉၵေႃႈ ဢၼ်ပဵၼ် ၸၢႆးဢေႃးၸိင်ႇၼႃႉ၊ ၸၢႆးဝႃႇထူး၊ လုင်းၸၢင်းလူႇ၊ လုင်းၸၢင်းၸၢႆးလႄႈ ၸၢႆးၼၼ်ႇတေႃး ပဵၼ်ၵူၼ်းဝၢၼ်ႈတႃႈလူင် ဢိူင်ႇပုင်ႇဝူဝ်း ၸႄႈဝဵင်းၵျွၵ်ႉမႄး မႃးလၢတ်ႈၼႄလွင်ႈဝႃႈ လူင်ပွင်ၸိုင်ႈၶဝ် တေမႃးတဵင်ၾၢႆၼမ်ႉတူႈ တႃႇတေႁဵတ်းဢွၵ်ႇၾႆးၾႃႉ တီႈဝၢၼ်ႈတွင်ႇၶႅၵ်ႇ ဢိူင်ႇလွႆၸွင်ႇ ၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းဝၢၼ်ႈၵေႃႉၼိုင်ႈၵေႃႈ လၢတ်ႈၼႄဝႃႈ ပေႃးတဵင်ၾၢႆၼမ်ႉတူႈၼႆ သင်ဝႃႈတေႁဵတ်းၾႆးၾႃႉတႄႉတႄႉၼႆ ၽၢႆႇလူင်ပွင်ၸိုင်ႈၵူၺ်း တေလႆႈၽွၼ်းလီမီးၼမ်ႉတွၼ်းမၼ်း။ ၽၢႆႇၵူၼ်းဝၢၼ်ႈၵူၼ်းသူၼ်ႁဝ်းၶႃႈတႄႉ သမ်ႉတေလႆႈၽွၼ်းၸႃႉမၼ်း တေလႆႈၶၢမ်ႇတၢမ်ႇၼမ်ႉထူမ်ႈဝၢၼ်ႈထူမ်ႈႁိူၼ်း တင်းသူၼ်ႁႆႈၼႃးႁဝ်းၶႃႈၼႆၵေႃႈ တေလူႉသုမ်းတင်းၼမ် ဝႃႈၸိူင်ႉၼႆ။ တွၼ်ႈတႃႇတေတဵင်ၾၢႆၼမ်ႉတူႈသေ ႁဵတ်းၾႆးၾႃႉၼၼ်ႉၼႆၵေႃႈ ၵေႃႉဢၼ်မႃးၵုမ်းၵမ်ၵၢၼ်ၸတ်းၵၢၼ်မၼ်းသေ ႁဵတ်းၼၼ်ႉၼႆၵေႃႈ ပဵၼ်တေႃႇဢူင်ႇမႃႇထူၺ်း ပဵၼ်ၸၢဝ်းၶိူဝ်းမၢၼ်ႈၼႆၶႃႈ။ လွင်ႈတေမႃးတဵင်ၾၢႆၼမ်ႉတူႈသေ ႁဵတ်းၾႆးၾႃႉၼၼ်ႉၼႆၵေႃႈ ၵူၼ်းလူင်ၼႂ်းဝၢၼ်ႈ ပူႇၵၢင်ႉပူႇႁဵင် ထတ်းသၢင်ဝႃႈ တေထူမ်ႈၺႃးဝၢၼ်ႈဢၼ်ယူႇၸွမ်းသၢပ်ႇလႅၼ်ၼမ်ႉၸိူဝ်းၼၼ်ႉ ဢၼ်ပဵၼ် ၼိုင်ႈ ဝၢၼ်ႈတႃႈလူင် ၽၢႆႇဢွၵ်ႇၼမ်ႉတူႈ ၼႂ်းဢိူင်ႇၼႃးမၢၵ်ႇၶေႃ ၸႄႈဝဵင်းၵျွၵ်ႉမႄး တေထူမ်ႈၺႃးလင်ႁိူၼ်းၵူၼ်းယူႇ 147 လင်၊ သူၼ် 467 ဢေႇၵႃႉလႄႈ ၼႃး 128 ဢေႇၵႃႉ။ သွင် ဝၢၼ်ႈတႃႈလူင် ၽၢႆႇတူၵ်းၼမ်ႉတူႈ ဢိူင်ႇပုင်ႇဝူဝ်း ၸႄႈဝဵင်းသီႇပေႃႉ တေထူမ်ႈၺႃး ပႃႈၵျွင်းမုၼ်ၸဝ်ႈသွင်လင်၊ ၵွင်းမူးၸဵတ်းသူႇ၊ ႁူင်းႁဵၼ်းတႆးသွင်လင်၊ ၸရွပ်ႈသၢမ်လင်၊ ၵျွင်းသုင်းသွမ်းသွင်လင်၊ သိမ်ႇၼိုင်ႈလင်၊ ႁူင်းႁဵၼ်းမၢၼ်ႈၼိုင်ႈလင်လႄႈ ပႃးတင်းလင်ႁိူၼ်းၵူၼ်း 30 လင်လႄႈ သူၼ် 173 ဢေႇၵႃႉ။ သၢမ် ဝၢၼ်ႈၼႃးၼိူဝ် ဢိူင်ႇဝၢၼ်ႈၸိင်း ၸႄႈဝဵင်းၼမ်ႉလၼ်ႈ တေထူမ်ႈၺႃးလင်ႁိူၼ်းၵူၼ်း 55 လင်လႄႈ ၼႃး 100 ဢေႇၵႃႉ။ သီႇ ဝၢၼ်ႈမႂ်ႇ ဢိူင်ႇဝၢၼ်ႈၸိင်း ၸႄႈဝဵင်းၼမ်ႉလၼ်ႈ တေထူမ်ႈၺႃးယူႇ လင်ႁိူၼ်းၵူၼ်း 60 လင်လႄႈ ၼႃး 120 ဢေႇၵႃႉ။ ႁႃႈ ဝၢၼ်ႈၼမ်ႉသွင်ႁူး ဢိူင်ႇဝၢၼ်ႈၸိင်း ၸႄႈဝဵင်းၼမ်ႉလၼ်ႈ တေထူမ်ႈၺႃး ၵျွင်းမုၼ်ၸဝ်ႈသၢမ်လင်၊ လင်ႁိူၼ်းၵူၼ်း 50 လင်လႄႈ ၼႃး 150 ဢေႇၵႃႉၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉ ပေႃးမႃးႁူမ်ႈတူၺ်း လင်ႁိူၼ်းၵူၼ်းလႄႈ သူၼ်ႁႆႈၼႃး ဢၼ်တေထူမ်ႈၺႃးပႃးၼၼ်ႉၼႆၸိုင် လင်ႁိူၼ်းၵူၼ်းၼႆႉ တေမီးယူႇ 342 လင်၊ သူၼ်တေမီးယူႇ 640 ဢေႇၵႃႉလႄႈ ၼႃးတေမီးယူႇ 498 ဢေႇၵႃႉ ဝႃႈၸိူင်ႉၼင်ႇၼႆ။ ပလိၵ်ႈၶၢင် တႄႉၶၢၼ်းဝၢၼ်ႈတႆး ၼႂ်းမိူင်းၶၢင် ဢိူင်ႇမိူင်းဝၼ်း ၸႄႈဝဵင်းမၢၼ်ႈၸေႊ ႁႂ်ႈၵႂႃႇပႂ်ႉယၢမ်းပၼ်ၶဝ် တီႈတပ်ႉမႂ်ႇၸၢင်ႉယၢင်း ၼိုင်ႈႁိူၼ်းလႂ် 15 ဝၼ်း။ မိူဝ်ႈပူၼ်ႉမႃး ဝၼ်းထီႉ 23 လိူၼ် 6 2015 ယၢမ်း 10 မူင်း 30 မိၼိတ်ႉၼၼ်ႉၼႆၵေႃႈ ၸုမ်းပလိၵ်ႈၶၢင် မႂ်ႇၸၢင်ႉယၢင်း မႃးၵဵပ်းသၢႆမၢႆႁူဝ်ၵူၼ်း တီႈၼႂ်းဢိူင်ႇမိူင်းဝၼ်း ၸႄႈဝဵင်းမၢၼ်ႈၸေႊ တွၼ်ႈတႃႇႁႂ်ႈၵူၼ်းဝၢၼ်ႈ ၵႂႃႇပႂ်ႉယၢမ်းပၼ်ၶဝ်။ ၼႂ်းဢိူင်ႇမိူင်းဝၼ်းၼႆႉၼႆၵေႃႈ တေမီးယူႇပႅတ်ႇဝၢၼ်ႈ၊ ၼိုင်ႈ ဝၢၼ်ႈၼွင်ပုင်ႇ၊ သွင် ဝၢၼ်ႈတူၼ်ႈႁုင်း၊ သၢမ် ဝၢၼ်ႈၵွင်း၊ သီႇ ဝၢၼ်ႈလွႆၸေႊ၊ ႁႃႈ ဝၢၼ်ႈပုင်းသႃႇ၊ ႁူၵ်း ဝၢၼ်ႈၼိၼ်ၼိူဝ်၊ ၸဵတ်း ဝၢၼ်ႈဢုင်းလူင်၊ ပႅတ်ႇ ဝၢၼ်ႈဝဵင်းႁႆး။ ဝၢၼ်ႈၸိူဝ်းၼႆႉၼႆၵေႃႈ ထုၵ်ႇပလိၵ်ႈၶၢင်ၶဝ် မႃးၵဵပ်းသဵၼ်ႈသၢႆမၢႆၵူၼ်းၵႂႃႇမူတ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ဢၼ်လႆႈၵႂႃႇပႂ်ႉယၢမ်းပၼ်ၶဝ်ၼႆႉၼႆသေ ႁႂ်ႈၵႂႃႇၼိုင်ႈႁိူၼ်းလႂ် 15 ဝၼ်း၊ ၼိုင်ႈဝူင်ႈၼႆႉ ယၢမ်ႈတေလႆႈမီးသီႇၵေႃႉ။ ၼွၵ်ႈသေၼၼ်ႉၼႆၵေႃႈ ပေႃးဝႃႈ ၵူၼ်းတီႈႁိူၼ်း ဢမ်ႇမီးၵူၼ်းၸၢႆးၼႆၵေႃႈ တႃႇတေလႆႈၵႂႃႇပႂ်ႉယၢမ်းပၼ်ၶဝ်ၼၼ်ႉၼႆၵေႃႈ တေလႆႈၸၢင်ႈၵူၼ်းၸၢႆးတၢင်ႇၵေႃႉ ၵႂႃႇပႂ်ႉပၼ်။ ပေႃးဝႃႈၸၢင်ႈၼႆၼႆၵေႃႈ ၼိုင်ႈၵေႃႉတေလႆႈပၼ်ယူႇ 1000 ယွၼ်ႇငိုၼ်းၶႄႇ တေတူၵ်းငိုၼ်းမၢၼ်ႈမွၵ်ႈ 150,000 ပျႃး ဝႃႈၸိူင်ႉၼႆ။ ဢၼ်ၼႆႉၼႆၵေႃႈ ၵူၼ်းၼႂ်းပိုၼ်ႉတီႈဢိူင်ႇမိူင်းဝၼ်းၵေႃႉၼိုင်ႈ လၢတ်ႈၼႄႁဝ်းၶႃႈၸိူင်ႉၼင်ႇၼႆ။ ၼွၵ်ႈသေၼၼ်ႉၼႆၵေႃႈ ၸုမ်းပလိၵ်ႈၶၢင်ၶဝ် မႃးၵဵပ်းသဵၼ်ႈသၢႆမၢႆၵူၼ်းၼႂ်းဝၢၼ်ႈၼႂ်းဢိူင်ႇၼႆႉယဝ်ႉ သမ်ႉၶိုၼ်းၵႂႃႇလွၵ်ႇငိူတ်ႈတီႈလၢၼ်ႉၶၢႆတၢင်းၵိၼ်ယွႆႈၵိၼ်ယႅမ်ႉ ဢၼ်မီးၼႂ်းဝၢၼ်ႈပုင်းသႃႇၼၼ်ႉ ဢၼ်ပဵၼ်လၢၼ်ႉၼၢင်းၶွင်လႄႈ လၢၼ်ႉလုင်းမွၵ်ႇငိုၼ်း လၢၼ်ႉပႃႈမွၵ်ႇငိုၼ်းၶဝ်ထႅင်ႈ။ ၵဵဝ်ႇၵပ်းလွင်ႈၼႆႉသေ ပလိၵ်ႈၶၢင်ၶဝ် ၵႂႃႇလွၵ်ႇငိူတ်ႈဝႆႉဝႃႈ ပေႃးဝႃႈမီးဝႂ်ၼႆ တေဢမ်ႇလႆႈပိုတ်ႇလၢၼ်ႉ၊ ပေႃးဝႃႈၶႂ်ႈပိုတ်ႇလၢၼ်ႉၼႆၵေႃႈ တေလႆႈၵႂႃႇႁဵတ်းဝႂ်ပိုတ်ႇလၢၼ်ႉ တီႈလုမ်းမႂ်ႇၸၢင်ႉယၢင်းသေ ၸင်ႇပိုတ်ႇလႆႈ။ ဝၢႆးသေၼၼ်ႉၼႆၵေႃႈ ႁႂ်ႈၸဝ်ႈလၢၼ်ႉတင်းသွင်ၼႆႉ ၵႂႃႇယွၼ်းဝႂ်ထႅင်ႈလူးၵွၼ်ႇ။ ပေႃးၵႂႃႇယွၼ်းဝႂ်တီႈလုမ်းမႂ်ႇၸၢင်ႉယၢင်းယဝ်ႉၼႆၵေႃႈ တေလႆႈသဵင်ႈငိုၼ်း 100 ယွၼ်ႇ၊ 100 ယွၼ်ႇငိုၼ်းၶႄႇ တေတူၵ်းငိုၼ်းမၢၼ်ႈယူႇ 15,000 ပျႃး ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈ ဢိူင်ႇမိူင်းဝၼ်း ၵေႃႉၼိုင်ႈၵေႃႈ လၢတ်ႈၼႄဝႃႈ သိုၵ်းၶၢင်ၶဝ်ၼႆႉ မႃးတဵၵ်းတဵင် ပေႉၵိၼ်ၵူၼ်းဝၢၼ်ႈႁဝ်းၶႃႈၼႃႇ ဢမ်ႇပဵၼ်ယူႇပဵၼ်သဝ်း။ ၼိုင်ႈၵမ်းမႃးတဵၵ်းၶၢၼ်း လွင်ႈၼိုင်ႈယဝ်ႉလွင်ႈၼိုင်ႈ ၵူၼ်းဝၢၼ်ႈႁဝ်းၶႃႈၵေႃႈ လႆႈယၢပ်ႇၸႂ်ယွၼ်ႉ သိုၵ်းၶၢင်ၸိူဝ်းၼႆႉတႄႉယဝ်ႉ ဝႃႈၸိူင်ႉၼင်ႇၼႆ။ လွင်ႈလႆႈၵႂႃႇပႂ်ႉယၢမ်းပၼ်ၶဝ် တီႈတပ်ႉၶၢင်ၶဝ်ၼၼ်ႉၼႆၵေႃႈ လႆႈၵႂႃႇပႂ်ႉတင်းဝၼ်း 24 ၸူဝ်ႈမူင်းယဝ်ႉ။ ၵူၼ်းဝၢၼ်ႈလႆႈပၼ်ႇပုတ်ႈၵၼ်ၵႂႃႇ။ သိုၵ်းၶၢင်ၶဝ်ၼႆႉ ၵႆႉၵႆႉၵႂႃႇတဵၵ်းတဵင် ပေႉၵိၼ်ၵူၼ်းဝၢၼ်ႈ ၼႂ်းဢိူင်ႇမိူင်းဝၼ်း ၸႄႈဝဵင်းမိူင်းၶၢင်။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼၼ်ႉၼႆၵေႃႈ ၵူၼ်းဝၢၼ်ႈၵုင်းသႃႇၼႆႉ လႆႈထုၵ်ႇသိုၵ်းၶၢင်ၶဝ် တီႉၺွပ်းၵူၼ်းဝၢၼ်ႈသေ ၸႂ်ႉၵႂႃႇႁုင်ၶဝ်ႈၽၵ်းပၼ်ၵူၼ်းတူၵ်းၶွၵ်ႈၶဝ်။ ဝၢႆးၼၼ်ႉၵေႃႈ ၶိုၼ်းၸႂ်ႉၵူၼ်းဝၢၼ်ႈၵုင်းသႃႇ ပၼ်ႇပုတ်ႈၵၼ်ၵႂႃႇႁုင်ထႅင်ႈ။ ဢွၼ်တၢင်းၼၼ်ႉၼႆၵေႃႈ သိုၵ်းၶၢင်ၶဝ်ၼင်ႇၵဝ်ႇ ၵႂႃႇႁေႃႈလိုပ်ႈၵူၼ်းဝၢၼ်ႈ ဢၼ်မီးယူႇၼႂ်းဢိူင်ႇမိူင်းဝၼ်းၸိူဝ်းၼၼ်ႉ ယွၼ်ႉဝႃႈၵူၼ်းဝၢၼ်ႈၶဝ် ဢမ်ႇၵႂႃႇႁဵတ်းသိုၵ်းၶၢင် ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇတိတ်းတၢမ်းတူၺ်းထႅင်ႈ ၶၼ်ငိုၼ်းၼႂ်းမိူင်းမၢၼ်ႈဢိတ်းၼိုင်ႈၼႆၶႃႈၼေႃႈ။ ၶၼ်ငိုၼ်းၼႂ်းမိူင်းမၢၼ်ႈၼႆႉၼႆၵေႃႈ လႆႈတူၵ်းယွၼ်ႉ ၼႂ်းမိူင်းမၢၼ်ႈတိုၵ်ႉမီးလွင်ႈသုၵ်ႉယုင်ႈဢူၼ်ၵဝ်း ပဵၼ်သိုၵ်းပဵၼ်သိူဝ်ၵၼ်ၼႂ်းမိူင်း။ ၽၢႆႇၼိုင်ႈၵေႃႈ ယွၼ်ႉဝႃႈလူင်ပွင်ၸိုင်ႈမိူင်းမၢၼ်ႈ ဢမ်ႇမေႃႁဵတ်းၵၢၼ်ပၢႆးမၢၵ်ႈမီး။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉၵူၺ်း ယွၼ်ႉပိူဝ်ႈဝႃႈ ၵၢၼ်မိူင်းမိူင်းမၢၼ်ႈ ဢမ်ႇၼိမ်ဢမ်ႇသဝ်းလႄႈ ပၢႆးမၢၵ်ႈမီးမိူင်းမၢၼ်ႈၵေႃႈ ဢမ်ႇပေႃးလီ ႁဵတ်းႁႂ်ႈၶၼ်ငိုၼ်းတေႃႇလႃႇၶိုၼ်ႈ ဢဝ်ၶၼ်ငိုၼ်းမိူင်းမၢၼ်ႈတူၵ်းလူင်းတိၵ်းတိၵ်းလႄႈ ထိုင်တီႈႁူဝ်ပဝ်ႈပၢၼ်ႇ ပေႃးလႆႈလူင်းလၢတ်ႈတီႈၵူၼ်းႁဵတ်းၵၢၼ်ဝႃႈ ယႃႇပေႁႂ်ႈၶၼ်ငိုၼ်းတူၵ်းလိူဝ်ၼႆ ဝႃႈၼႆ။ ၽၢႆႇၼိုင်ႈၵေႃႈ ဢမ်ႇႁိုင်သင် လွင်ႈၵၢၼ်ပၢႆးမၢၵ်ႈမီး တူင်ႇဝူင်းဢႃႇသီႇယၢၼ်ႇ AEC လႄႈ လွင်ႈၵႃႉၶၢႆလွတ်ႈလႅဝ်း ဢႃႇသီႇယၢၼ်ႇ တေႁွတ်ႈၶဝ်ႈမႃးၼႂ်းမိူင်းမၢၼ်ႈယဝ်ႉၼႆလႄႈ ၽၢႆႇမိူင်းမၢၼ်ႈသမ်ႉ တူဝ်ႈတၼ်းႁၢင်ႈႁႅၼ်းဝႆႉသင်ယဝ်ႉၼႆ လႆႈႁၼ်ၼႂ်းၶၢဝ်ႇ ဢေႇယႃႇဝတီႇ ထတ်းသၢင်ဢွၵ်ႇၼႄဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉ ၽူႈမီးတၢင်းႁူႉတၢင်းႁၼ်ၸဝ်ႈၼိုင်ႈ ထတ်းသၢင်လၢတ်ႈၼႄဝႃႈ လွင်ႈလၢႆးႁဵတ်းၵၢၼ်ပၢႆးမၢၵ်ႈမီးမၢၼ်ႈၼႆႉ ပဵၼ်လၢႆးမႄႈမၢႆႈႁဵတ်းၵၢၼ်ပၢႆးမၢၵ်ႈမီးၵူၺ်း၊ ၶၢႆၶူဝ်းႁိူၼ်းၶူဝ်းယေးၵိၼ်ၵူၺ်း။ ပေႃးမႃးတူၺ်းလွင်ႈၸိူဝ်းၼႆႉၼႆ လွင်ႈဢမ်ႇမေႃႁဵတ်းၵၢၼ်ပၢႆးမၢၵ်ႈမီးၼႆႉ ပဵၼ်လွင်ႈယုပ်ႈယွမ်းယႂ်ႇလူင်ဢၼ်ၼိုင်ႈၶွင်မိူင်းမၢၼ်ႈယဝ်ႉ။ ၼွၵ်ႈသေၼၼ်ႉၼႆၵေႃႈ မီးၵူၼ်းမိူင်းၵေႃႉၼိုင်ႈၵေႃႈ လၢတ်ႈၼႄဝႃႈ တေႃႈလဵဝ်ၼႂ်းမိူင်းမၢၼ်ႈၼႆႉ တီႈလိၼ်ၵေႃႈၶၢႆဢမ်ႇဢွၵ်ႇ ယွၼ်ႉၶၼ်ငိုၼ်းတေႃႇလႃႇၶိုၼ်ႈႁႅင်း။ ယွၼ်ႉဢၼ်ၶၼ်တေႃႇလႃႇၶိုၼ်ႈၼႆႉၼႆၵေႃႈ မီးယူႇသၢမ်လွင်ႈသၢမ်ပိူင်။ ၼိုင်ႈ ၶႄႇၺွပ်းယႃႈမဝ်းၵမ်ႁၢႆႉႁႅင်းမႃး ႁဵတ်းႁႂ်ႈယႃႈမဝ်းၵမ်ၶၢႆဢမ်ႇဢွၵ်ႇ ငိုၼ်းတေႃႇလႃႇၵေႃႈဢမ်ႇၶဝ်ႈၼႂ်းမိူင်း။ သွင် ယွၼ်ႉမိူင်းၶႄႇတီႉၺွပ်း ၽူႈႁၢပ်ႇၵၢၼ်လွင်ႈဢၼ်ၵိၼ်သူးၵိၼ်လၢပ်ႈလႄႈ ဢမ်ႇမီးငိုၼ်းမႃးၽၢၵ်ႇသွၼ်ႈဝႆႉၼႂ်းမိူင်းမၢၼ်ႈ။ သၢမ် လူင်ပွင်ၸိုင်ႈဢိတ်ႇငိုၼ်းဢွၵ်ႇမႃးတိၵ်းတိၵ်းလႄႈ ႁဵတ်းႁႂ်ႈငိုၼ်းမၢၼ်ႈဢမ်ႇမီးၵႃႈၶၼ်မႃး ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇတူၺ်းထႅင်ႈၶေႃႈပိုၼ်ၽၢဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵဝ်ႇၵပ်းလူၺ်ႈလွင်ႈၶေႃႈပိုၼ်ၽၢဝ်ႇ ၵူၼ်းၼုမ်ႇၼမ်ႉၶမ်းၼႆၶႃႈ။ ဢွၵ်ႇမႃးမိူဝ်ႈဝၼ်းထီႉ 24 လိူၼ်ၸုၼ်ႇ 2015 ၼႆႉၼႆၶႃႈဢေႃႈ။ ၸွမ်းၼင်ႇလွင်ႈတၢင်းငဝ်းလၢႆးၵၢၼ်မိူင်း လၢႆၽၢႆႇလၢႆတၢင်းၵေႃႈ ဢၼ်ပဵၼ်ယူႇမီးယူႇလႄႈသင် ပၢင်လိူၵ်ႈတင်ႈ 2015 ၼႆႉၵေႃႈ ၸၢင်ႈမႃးယဝ်ႉၼႆၶႃႈလႄႈ ႁဝ်းၶႃႈၸုမ်းၵူၼ်းၼုမ်ႇလၢႆလၢႆၸုမ်း ၸင်ႇမႃးဢုပ်ႇဢူဝ်းထတ်းသၢင်ၸွမ်းငဝ်းလၢႆးသေ ၸင်ႇလႆႈဢွၵ်ႇၶေႃႈပိုၼ်ၽၢဝ်ႇမႃး။ ၼိုင်ႈ ႁဝ်းၶႃႈႁၼ်လီၵမ်ႉထႅမ်ၸွမ်းလွင်ႈပႃႇတီႇတႆးႁဝ်းၶႃႈ ပႃႇတီႇႁူဝ်သိူဝ်လႄႈ ပႃႇတီႇသိူဝ်ၽိူၵ်ႇ ၶုမ်းႁူမ်ႈၵၼ်သေ ႁဵတ်းသၢင်ႈၽွၼ်းလီပၼ်ၵူၼ်းမိူင်းတူင်ႇဝဵင်းႁဝ်းမႃးယူႇ။ သွင် ၼင်ႇႁိုဝ်ပႃႇတီႇတႆးတူင်ႇဝဵင်းၼမ်ႉၶမ်း တေလႆႈဢွင်ႇပေႉၼၼ်ႉၼႆၵေႃႈ ယူႇတီႈၸုမ်းပွင်ၵၢၼ်ပႃႇတီႇႁူဝ်သိူဝ်သေ တေဢမ်ႇၶဝ်ႈလိူၵ်ႈတင်ႈ 2015 ယဝ်ႉၼႆ ႁဝ်းၶႃႈႁၼ်လီၵမ်ႉထႅမ်ၸွမ်း တဵမ်တဵမ်ထူၼ်ႈထူၼ်ႈယူႇ။ သၢမ် သင်ၸိူဝ်ႉဝႃႈ မီးသေၵေႃႉၵေႃႉ သေၸုမ်းၸုမ်း တေမႃးယႃႉၵဝ်းႁႂ်ႈပႃႇတီႇတႆးႁဝ်းၶႃႈ တႅၵ်ႇယၢႆႈၵၼ်လႄႈသင် မီးလွင်ႈဢီးသူၼ်းႁႂ်ႈပႃႇတီႇႁူဝ်သိူဝ်တူင်ႇဝဵင်းၼမ်ႉၶမ်းႁဝ်းၶႃႈ ၶဝ်ႈလိူၵ်ႈတင်ႈလႄႈသင် ႁဝ်းၶႃႈၵူၼ်းၼုမ်ႇတူင်ႇဝဵင်းၼမ်ႉၶမ်း တေသၢၼ်ၶတ်းၵႂႃႇၼၵ်းၼၵ်းၼႃၼႃၼႆယူႇၶႃႈဢေႃႈ။ ဢၼ်ၼႆႉၼႆၵေႃႈ တေပဵၼ်ၶေႃႈပိုၼ်ၽၢဝ်ႇ ၵူၼ်းၼုမ်ႇၼမ်ႉၶမ်းၼႆၶႃႈ ဢွၵ်ႇမႃးမိူဝ်ႈဝၼ်းထီႉ 24 လိူၼ်ၸုၼ်ႇ 2015 ၼႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇငၢဝ်း တႆးလွတ်ႈလႄႈႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။